မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 1 ၶႃႈ လိူၼ်ထူၼ်ႈ 6 2025 တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ မီးၶၢဝ်ႇငၢဝ်း ပၢင်တိုၵ်း တီႈဝဵင်းသီႇပေႃႉၶႃႈ ပီႈၼွင်ႉၶႃႈ။ ၸုမ်းသိုၵ်းၶႄႇတူၵ်းႁၢႆ ဢမ်ႇၼၼ် ၸုမ်းသိုၵ်းၶႄႇၵူဝ်းၵၢင်ႉ မိူဝ်ႈၼႆႉ တေလႆႈႁၼ်ဝႃႈ ဝၢႆးသေ ၸုမ်းသိုၵ်းၶႄႇၵူဝ်းၵၢင်ႉ လႄႈ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ လႆႈႁူပ်ႉထူပ်း ဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈၼႃႈတီႈသွၼ်ႉၵၼ် လွင်ႈဢၼ်ၸုမ်းသိုၵ်းၶႄႇၵူဝ်းၵၢင်ႉ လႆႈၶဝ်ႈမႃးယူႇသဝ်း ၼႂ်းၼႃႈတီႈၵုမ်းၵမ် ၶွင်တပ်ႉသိုၵ်းတႆးႁဝ်းၶႃႈ မၼ်းတေပဵၼ်တီႈထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉ လႄႈ ႁိမ်းႁွမ်းငဝ်ႈငုၼ်းသႅင်ၵႅဝ်ႈ ၶူဝ်းၶဵဝ် လႄႈ တင်းၸုမ်းသိုၵ်းၶႄႇၵူဝ်းၵၢင်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈၶၢဝ်းယၢမ်း ၵၢင်ၼႂ်လႃႈ မွၵ်ႈ 9 မူင်းပၢႆၼၼ်ႉ သွင်ၽၢႆႇသွင်တၢင်း ႁူပ်ႉထူပ်းဢုပ်ႇဢူဝ်းၵၼ် ဢမ်ႇဢွင်ႇမၢၼ်ၶႃႈ။ ယွၼ်ႉၸုမ်းသိုၵ်းၶႄႇၵူဝ်းၵၢင်ႉၶဝ် တုၵ်းယွၼ်းႁႂ်ႈၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ မၼ်းတေပဵၼ်တီႈဝဵင်းမူႇၸေႊၵေႃႈလီ တီႈဝဵင်းလႃႈသဵဝ်ႈ လႄႈ ၼမ်ႉပွင်ႇ လၢႆဢွင်ႈတီႈ။ မိူၼ်ၸိူင်ႉၼႆ ၸိုင်ႈတႆးႁဝ်းၶႃႈ ၶူဝ်းၶဵဝ်ဝၢၼ်ႈႁႆး ဢၼ်ပဵၼ်တပ်ႉသိုၵ်းတႆး ယူႇမႃးပီယၢဝ်းယဝ်ႉၵေႃႈ ၶၢဝ်းႁိုင်ၶႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ တေလႆႈဝႃႈ ႁိုင်တႄႉတႄႉၶႃႈ လၢႆသိပ်းပီမိူင်း သင်တႆးႁဝ်းၶႃႈ ယွမ်းထွႆလႄႈ ယွမ်းထွၼ် ၽႅၼ်ၵၢၼ်ၶွင်ၸုမ်းသိုၵ်းၶႄႇၵူဝ်းၵၢင်ႉ လႄႈ မိူင်းၶႄႇၽႅၼ်ႇလိၼ်ယႂ်ႇ ဢၼ်ၶႂ်ႈမႃးဢူမ်မႃးဢိူၼ်ဢဝ် မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼၼ်ႉၵေႃႈ တေၶႅမ်ႉလႅပ်ႈၵႂႃႇလီငၢမ်းၶႃႈ ပီႈၼွင်ႉၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ ၵူၼ်းဢၼ်ယူႇတၢင်းလင်သေလႄႈ ၵမ်ႉထႅမ်လႄႈ ပၼ်ႁႅင်း ပဵၼ်မိူင်းၶႄႇၽႅၼ်ႇလိၼ်ယႂ်ႇ ယွၼ်ႉၶႂ်ႈၽၢၵ်ႇၼႃႈတီႈ ၶဝ်ႈမႃးၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ မိူၼ်ၼင်ႇ မိူင်းသၼ်လွႆ ၸိုင်ႈတႆး ပွတ်းႁွင်ႇဢဝ်ဝႆႉ ယွၼ်ႉဝႃႈ ယူႇၸမ်ၵၼ်တင်း လႅၼ်လိၼ်မိူင်းၶႄႇၽႅၼ်ႇလိၼ်ယႂ်ႇ။ သင်ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈမႃးယူႇ ၶဝ်ႁွင်ႉဢဝ်ၶႄႇၽႅၼ်ႇလိၼ်ယႂ်ႇ ဢၼ်ႁဵတ်းၵၢၼ်ၸႃးၽႅၼ်ႉ ပႅတ်ႉလႅၼ်ၵိၼ်ငိုၼ်းၼႂ်းဢွၼ်ႇလၢႆး ၸုမ်းၶႄႇၸိူဝ်းၼႆႉ မႃးယူႇၼႂ်းပိုၼ်ႉတီႈ မႃးယူႇမႃးသဝ်း မႃးယႃႉမႃးၵဝ်း ၽႅၼ်ႇလိၼ်မိူင်းတႆးႁဝ်းၶႃႈ မႃးယူႇသဝ်း ပိုတ်ႇလၢၼ်ႉပိုတ်ႇသႅင်ႇ တႅမ်ႈတၢင်ႇသႂ်ႇလိၵ်ႈၶႄႇ ၶၢႆပၼ်ၸၢဝ်းၶိူဝ်းၶႄႇၶဝ် ယဝ်ႉၵေႃႈ ဢဝ်ငိုၼ်းၶဝ် ဢဝ်ငိုၼ်းပွၵ်ႈမိူဝ်းတီႈမိူင်းၶဝ်ၶႃႈ ပီႈၼွင်ႉၶႃႈ။ ၵၢၼ်ၵႃႉၶၢႆပၢႆးမၢၵ်ႈမီးၼၼ်ႉ ပေႃးလႆႈငိုၼ်းၵေႃႈ သူင်ႇၶဝ်ႈမိူဝ်းၶိုၼ်းတီႈမိူင်းၶႄႇ။ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈၼမ်ႉတွၼ်းၽွၼ်းလီသင် လုၵ်ႈၸၢင်ႈၶဝ်ၵေႃႈ ဢမ်ႇဢဝ်ပီႈၼွင်ႉတႆး ဢဝ်ၸၢဝ်းၶိူဝ်းၶႄႇၶဝ်မႃးယူႇ ပိုတ်ႇလၢၼ်ႉ ပိုတ်ႇသႅင်ႇၶႃႈ ပီႈၼွင်ႉၶႃႈ။ ယၢမ်းလဵဝ် လီလႆႈမႆႈၸႂ်တႄႉၶႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ ယွၼ်ႉဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶႂ်ႈယႃႉၶႂ်ႈတဝ် ဢဝ်ၼင်လိၼ်မိူင်းတႆးႁဝ်းၶႃႈ ပဵၼ်တီႈယူႇ ႁဵတ်းၸဝ်ႈၶႅၵ်ႇ ပေႉၸဝ်ႈႁိူၼ်း ဢမ်ႇသၢင်ႈၵိၼ်ၸဝ်ႈႁိူၼ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ ယႃႇပေယွမ်းထွႆ ယႃႇပေယွမ်းထွၼ် လႄႈ ယႃႇပေယွမ်းၵၢၼ်ႉၶႃႈ။ ပေႃႈမႄႈၵူၼ်းမိူင်း ဢၼ်ယူႇတီႈမိူင်းသၼ်လွႆ ၸိုင်ႈတႆးၵေႃႈလီ ယူႇၼႂ်းမိူင်းၸိုင်ႈထႆးၵေႃႈယႃႇ ၸႃႉၵႂႃႇၸိူဝ်းၼႆႉ ၵမ်ႉထႅမ်လႄႈ ပၼ်ႁႅင်း တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ႁူဝ်ပၢၵ်ႇတဵမ်ပေႃးသႅၼ်ႇၶႃႈ။ ယွၼ်ႉဝႃႈ ပဵၼ်တပ်ႉသိုၵ်းတႆးႁဝ်းၶႃႈ လူဝ်ႇလႆႈဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ လႅတ်ႇၶႄႁႄႉၵင်ႈပၼ် မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵႂႃႇၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၸုမ်းသိုၵ်းၶႄႇၵူဝ်းၵၢင်ႉ လႄႈ ၶူဝ်းၶဵဝ်ဝၢၼ်ႈႁႆး ပိုတ်ႇပၢင်တိုၵ်းၼႃႈသိုၵ်းတေႃႇၵၼ် တီႈဢိူင်ႇႁၢင်ၼႃး ဢမ်ႇၼၼ် ဝၢၼ်ႈႁၢင်ၼႃး ယူႇၼႂ်းၵႄႈၵၢင်ဝဵင်းသီႇပေႃႉ လႄႈ ဝဵင်းလူင်လႃႈသဵဝ်ႈ သဵင်ၵွင်ႈသဵင်မၢၵ်ႇ တႅၵ်ႇပၼ်ႇၼၼ်ႉဢဝ်ဝႆႉၶႃႈ။ ဝၢႆးသေ ၶူဝ်းၶဵဝ် လႄႈ သိုၵ်းၵူဝ်းၵၢင်ႉ ႁူပ်ႉထူပ်းဢုပ်ႇဢူဝ်းၵၼ် ဢမ်ႇမီးလွင်ႈဢွင်ႇမၢၼ် မိူဝ်ႈၶၢဝ်းယၢမ်းၵၢင်ၼႂ်လႃႈ။ ထိုင်မႃးၶၢဝ်းယၢမ်းဝၢႆးဝၼ်း 1 မူင်း ၸမ် 2 မူင်းၼၼ်ႉ ၸုမ်းသိုၵ်းၶႄႇၵူဝ်းၵၢင်ႉ ႁႅင်းသိုၵ်းတင်းၼမ်သေလႄႈ ႁႅင်းသိုၵ်းၶဝ်ႈမႃးလေႃႇတိုၵ်း တပ်ႉပၢင်သဝ်း ၶူဝ်းၶဵဝ်ဝၢၼ်ႈႁႆး တီႈဝၢၼ်ႈႁၢင်ၼႃး ဢိူင်ႇႁၢင်ၼႃးၶႃႈ ၼႂ်းၵႄႈၵၢင်ဝဵင်းသီႇပေႃႉလႄႈ ဝဵင်းလူင်လႃႈသဵဝ်ႈ။ မီးၶၢဝ်ႇဝႃႈ ယွၼ်ႉတပ်ႉၶွင်ၶူဝ်းၶဵဝ်ဝၢၼ်ႈႁႆး ယူႇသုင်ဢဝ်ဝႆႉၶႃႈ ယူႇၼိူဝ်လွႆသေလႄႈ RPG ၵွင်ႈၸၢၵ်ႈ 54 ၼၢၵ်ႈပၼ် ၸုမ်းသိုၵ်းၶႄႇၵူဝ်းၵၢင်ႉ ၵျၢမ်းဝႆႉၶႃႈ။ ၵွင်ႈလူင် ၵွင်ႈဢွၼ်ႇ မၢၵ်ႇလူင် လိုင်ႈပၼ် ၸုမ်းသိုၵ်းၶႄႇၵူဝ်းၵၢင်ႉ။ ပၢင်တိုၵ်းလႆႈပဵၼ်ၵႂႃႇ မွၵ်ႈ 30 ၼႃးထီး ဢမ်ႇၼၼ် 30 မိၼိတ်ႉၶႃႈ ပီႈၼွင်ႉၶႃႈ။ သဵင်ၵွင်ႈသဵင်မၢၵ်ႇ လႆႈယဵၼ်လူင်းၵႂႃႇ။ ပေႃးမီးၵူၼ်းမိူင်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ဢမ်ႇၶိုၼ်ႈႁုပ်ႈသိမ်းဢဝ် တပ်ႉပၢင်သဝ်း ၶူဝ်းၶဵဝ်ဝၢၼ်ႈႁႆးလႆႈလႄႈ လႆႈထွႆထွၼ်ၵူၼ်းသိုၵ်းၶဝ်လူင်းၵႂႃႇၶိုၼ်းယဝ်ႉ ဝႃႈၼႆ။ ၵူၼ်းမိူင်းၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶႄႇတူၵ်းႁၢႆ ၵူဝ်းၵၢင်ႉၶဝ် လႆႈထွႆထွၼ်သိုၵ်းဢွၵ်ႇသေတႃႉ ၶဝ်တိုၼ်းမီးၽႅၼ်ယႃႉမိူင်းတႆးလႄႈ ၶိူဝ်းတႆး ၶဝ်တေၶွၼ်ႈႁႅင်းၵၼ်သေလႄႈ မႃးမၢင်မႃးတႅၼ်း မႅၼ်ႈႁႅၼ်ႇၶဝ်ထႅင်ႈၶႃႈ။ ၶူဝ်းၶဵဝ်ဝၢၼ်ႈႁႆး ယႃႇပေယွမ်း ယဝ်ႉၵေႃႈ ယႃႇပေထွႆ။ ပၢင်တိုၵ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး သိုၵ်းၶႄႇၵူဝ်းၵၢင်ႉ ၵွႆလႄႈတၢႆ ႁၢႆလၢႆၵေႃႉ ပႆႇၵတ်းတေႃးၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၼႃႈသိုၵ်းပၢင်တိုၵ်းၼၼ်ႉ တိုၵ်ႉသုၵ်ႉယုင်ႈဢူၼ်ၵဝ်းဢဝ်ဝႆႉၶႃႈ။ ငဝ်းလၢႆး တီႈဝၢၼ်ႈႁၢင်ၼႃး ဢိူင်ႇႁၢင်ၼႃး ယူႇၼႂ်းၵႄႈၵၢင်ဝဵင်းသီႇပေႃႉလႄႈ ဝဵင်းလူင်လႃႈသဵဝ်ႈ။ တီႈပွတ်းႁွင်ႇ လႆႈၸႅၵ်ႇလႆႈထႅၵ်ႇ ၼင်လိၼ်မိူင်းတႆး ၵႂႃႇပဵၼ်ပွတ်းပဵၼ်တွၼ်ႈ။ ၸုမ်းသိုၵ်းၶၢင် KIA ဢဝ်ၵႂႃႇၵမ်ႈၽွင်ႈ၊ ၸုမ်းသိုၵ်းၶႄႇၵူဝ်းၵၢင်ႉ ဢဝ်ၵႂႃႇၵမ်ႈၽွင်ႈ၊ ၸုမ်းသိုၵ်းလွႆ TNLA ဢၼ်ၶႂ်ႈလႆႈပီႇၼႄႇ ဢၼ်ၶႂ်ႈလႆႈဝၢၼ်ႈလႆႈမိူင်းၵေႃႈ ဢဝ်ၵႂႃႇၵမ်ႈၽွင်ႈ။ ယဝ်ႉၵေႃႈ မီးလွင်ႈၽိတ်းမေႃး ပေႃႉထုပ်ႉၵၼ် သိုၵ်းၶၢင် KIA လႄႈ သိုၵ်းလွႆ TNLA ၵေႃႈ ႁိမ်ၼႃႈတီႈၵၼ်၊ သိုၵ်းၶႄႇၵူဝ်းၵၢင်ႉလႄႈ ၶူဝ်းၶဵဝ်ဝၢၼ်ႈႁႆး ၵေႃႈ ႁိမ်ၼႃႈတီႈၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၽႂ်သမ်ႉသုမ်းၶႃႈလႃႇ ၵေႃႈပဵၼ်တပ်ႉသိုၵ်းတႆးႁဝ်းၶႃႈၵူၺ်း။ ယွၼ်ႉဢၢႆႈၶဝ်ၸိူဝ်းၼႆႉ ဢမ်ႇမီးဝၢၼ်ႈမီးမိူင်း လိူင်ႇၸိူင်းလႄႈ မိူၵ်ႈမႂ်ႇ ၶဝ်ႈမႃးယူႇမႃးသဝ်း မႃးၵဝ်းမႃးႁိမ် မႃးဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉလႄႈ ဝၼ်းမိူဝ်းၼႃႈၼၼ်ႉ ၶူဝ်းၶဵဝ်ဝၢၼ်ႈႁႆး ထုၵ်ႇလီလႆႈပွင်ႇၸႂ်ႁႂ်ႈဝႆးလႄႈ ႁႂ်ႈၽႆး ဢၼ်ႁဝ်းၶႃႈၵႂႃႇႁဵတ်းၵေႃႉ ပီႈၼွင်ႉတၢင်ႇၸၢဝ်းၶိူဝ်း ဢၼ်ဝႃႈဢူၺ်းလီ ဢၼ်ဝႃႈဢူၺ်းၵေႃႉ မၼ်းဢမ်ႇမိူၼ်ၼင်ႇတီႈႁဝ်းၶႃႈဝူၼ်ႉဝႆႉၶႃႈ။ သင်ဝႃႈပဵၼ်ဢူၺ်းလီလႄႈ ပဵၼ်ဢူၺ်းၵေႃႉၵၼ် ပိူၼ်ႈဢမ်ႇမႃးႁိမ်ဝၢၼ်ႈႁိမ်မိူင်းႁဝ်းၶႃႈ မိူၼ်ဝၼ်းမိူဝ်ႈၼႆႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး ထုၵ်ႇလီလႆႈႁူႉတူဝ်ယဝ်ႉၶႃႈဝႃႈ ဢူၺ်းလီလႄႈ ဢူၺ်းၵေႃႉ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈလွင်ႈတႄႉ မီးတႄႉၶႃႈ ပီႈၼွင်ႉၶႃႈ။ မၼ်းပဵၼ်ၸုမ်းဢၼ်ၶႂ်ႈလႆႈဝၢၼ်ႈလႆႈမိူင်း ၶႂ်ႈယႃႉ ၶႂ်ႈၵဝ်း ၶႂ်ႈတဝ် ဢဝ်မိူင်းတႆးႁဝ်းၶႃႈ ၵႃႈၼၼ်ႉၵူၺ်း၊ ဢမ်ႇၸႂ်ႈဢူၺ်းလီ ဢမ်ႇၸႂ်ႈဢူၺ်းၵေႃႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ပေႃးတေမႃးတူၺ်းငဝ်းလၢႆးၼႂ်းပိုၼ်ႉတီႈတႄႉၵေႃႈ ပေႃႈမႄႈၵူၼ်းမိူင်းတႄႉ မႆႈၸႂ်ၶႃႈ။ ယွၼ်ႉဝႃႈ ၵေႃႈပဵၼ်ပၢင်တိုၵ်းယႂ်ႇလူင် မိူဝ်ႈၵွၼ်ႇပူၼ်ႉမႃးၵေႃႈ ႁဝ်းၶႃႈတေလႆႈငိၼ်းၶၢဝ်ႇဝႃႈ ၸုမ်းသိုၵ်းလွႆ TNLA ၼၼ်ႉ ၸႂ်ႉၸုမ်းသိုၵ်းၶႄႇၵူဝ်းၵၢင်ႉၶဝ် ၶဝ်ႈၽိုတ်ႉၸိမ်ႁိမ်ဢဝ်မိူင်းတႆးပွတ်းႁွင်ႇ ယွၼ်ႉၶဝ်ပဵၼ်ဢူၺ်းလီၵၼ် ပဵၼ်ဢူၺ်းၵေႃႉၵၼ်။ ဝၢႆးသေၶဝ်လိုပ်ႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၶဝ်လိုပ်ႈတပ်ႉသိုၵ်းမၢၼ်ႈ ယဝ်ႉၵေႃႈ ၶဝ်ၶိုၼ်းလိုပ်ႈတပ်ႉသိုၵ်းတႆးႁဝ်းၶႃႈ ဢၼ်ပဵၼ်ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးတပ်ႉၸုမ်းလဵဝ် ယူႇၼႂ်းပိုၼ်ႉတီႈ။ ယၢမ်းလဵဝ် ၶဝ်ႁၼ်ယဝ်ႉ ၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးႁဝ်းၶႃႈ ဢမ်ႇလႆႈမီးၼမ်ႉတွၼ်းၽွၼ်းလီ တွၼ်ႈတႃႇၶဝ် တေၸႂ်ႉၵိၼ်ၵေႃႈဢမ်ႇလႆႈ ယူႇၸွမ်းၵၼ်ၵေႃႈ ၼႃႈတီႈတေသွၼ်ႉၵၼ် ၵူဝ်လႆႈႁိမ်ၵၼ် ၵဵပ်းၶွၼ်ႇၵဵပ်းၵူၼ်းၶႃႈ။ ၵွပ်ႈၼၼ်လႄႈ ပိူၼ်ႈႁႃလွၵ်းလၢႆး တႃႇတေလိုပ်ႈပႅတ်ႈ ၶူဝ်းၶဵဝ်ဝၢၼ်ႈႁႆးယဝ်ႉၶႃႈ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ လၢႆဢွင်ႈတီႈ။ ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ထွႆဢမ်ႇလႆႈ ထွၼ်ၵေႃႈဢမ်ႇလႆႈၶႃႈ။ သင်ဝႃႈယၢမ်းထွႆထွၼ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၵေႃႈ ပွင်ႇဝႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ ပဵၼ်မိူင်းတႆးသေတႃႉၵူၺ်း သိုၵ်းတႆးႁဝ်းၶႃႈ ဢမ်ႇလႆႈယူႇ ဢမ်ႇလႆႈသဝ်း ပၼ်ပိူၼ်ႈမႃးၵဝ်းလႄႈမႃးယူႇ။ သိုၵ်းဝႃႉ ယႃႉၶိူဝ်းတႆး ႁူမ်ႈပႃးၸုမ်းသိုၵ်းၶႄႇတူၵ်းႁၢႆ ၵူဝ်းၵၢင်ႉ သိုၵ်းၶၢင် KIA လႄႈ လွႆတဢၢင်း TNLA ဢၼ်ၶႂ်ႈလႆႈပဵၼ်ၼႄႇ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်းၼၼ်ႉ မႃးႁိမ်မႃးဢဝ် မိူင်းတႆးႁဝ်းၶႃႈၵႂႃႇၶႃႈ။ ၵွပ်ႈၼၼ်လႄႈ ယႃႇပေယွမ်းၵၢၼ်ႉ ႁႂ်ႈၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ တိုၵ်းလိုပ်ႈလမ်းၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးသေလႄႈ ၵုမ်းၵမ်ဝႆႉမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ မိူၼ်မိူဝ်ႈၵွၼ်ႇပူၼ်ႉမႃး ပေႃႈမႄႈၵူၼ်းမိူင်းၵေႃႈ လႆႈယူႇၵတ်းယဵၼ် လႄႈ လွတ်ႈၽေးၶဵၼ်ၶႃႈ။ ယွၼ်ႉဢမ်ႇမီးသိုၵ်းလၢႆမူႇလၢႆၸုမ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢၼ်လႂ်ၵေႃႈ ၶႃႈႁဝ်းလႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၽဵတ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႄႇဝႃႈ မိူဝ်ႈၼႆႉ ၶႃႈတေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ၵၼ်မႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။